တေၶႃႈ ၸွမ်းၼင်ႇ ပုတ်ႉထၵေႃးတမ ၽြႃးပဵၼ်ၸဝ်ႈၶႃႈ ဢွင်ႇပႅတ်ႇပိူင်ၼၼ်ႉလႄႈ ႁဝ်းၶႃႈၸင်ႇလႆႈ ၵႃႇရဝ ၶုပ်ႉၶွပ်ႈ ၵုင်ႇမုၼ်ၽြႃးပဵၼ်ၸဝ်ႈလႄႈ ႁႂ်ႈသႃႇသၼႃႇပေႃး ၸိုၼ်ႈႁိူင်းပိူင်းသႂ်ၼၼ်ႉ မီးၸိူင်ႉၼင်ႇၼႆ တီႈၶႃႈဢေႃႈ။ ႁဝ်းၶႃႈၼႆၵေႃႈ ႁႂ်ႈမိူၼ်ၼင်ႇ သွင်ႈၶမ်း သုမ်ႇငမ်းသေၵမ်း တီႈၶႃႈဢေႃႈ။ ဢွင်ႇသီႇယတု ဢွင်ႇသုမင်ႇၵလႃႇ ဢွင်ႇၵႂႃႇၼႃႈၶၢဝ်း ယိုတ်ႈယၢဝ်းႁိုင် ဢွင်ႇၼင်ႇ ပုတ်ႉထၵေႃးတမ ပိူင်ထိူၵ်ႈၶွင် ပလၢင်ႇတေႃႇ ႁိမ်းငဝ်ႈပေႃးထိၽူၺ်ၼိုင်ႈ။ ထိုင်တီႈသူင်မိူၵ်ႈၸႂ် ၵျိူၵ်ႈၸမ်ဝၼ်းၶမ်ႈ ၵျၢမ်ႇၶိုင်ယွၼ်း ၼႄၶိုင်ယွၼ်း ၸင်ႇတင်ႈၸူးဢဝ်သိုၵ်းမူႇ ပူႇပႃႇၼမ်ၼႃႇ သတ်းလုပ်ႇယိူင်ႈ ယိမ်းၵွင်ႈလႅဝ် ႁွၵ်ႇႁူဝ် ယၵ်ႉၵိူင်ႇၶွၼ်း။ ၵွၼ်ႇတပ်ႉသိုၵ်း ဢၢင်ႈတိုၵ်း ပုင်ႇၵၢၼ်တေႃႇလၢၼ်ႇ သႂ်ႇၶမ်း ၸဝ်ႈငဝ်ႈသႅင်ၼႆႉၼႄႇ။ တူၺ်းလူမိုဝ်းမၼ်း ယေႇၽၢႆႇ 500 တႃမၢတ်ႈ မိုၼ်းလိူၵ်ႈငိူတ်ႈၸမ်ၵၼ် ၸင်ႇဢႃသွႆႈ သဵင်မႆႈၵျၢမ်းၶႅင်။ ႁႅင်ႇဢိူမ်ႈၸမ် ၶပ်ႉမႃးဝႃႈ လူင်လႄႈ လူင်လႄႈ ဢေႇႁႃႇ တေမီးၽူႈႁၼ်ႁူႉၸွမ်း ႁူမ်ႈႁွမ်းယူႇၼမ်ၶိုၼ်း။ ၸႂ်ႈယူႇၶႃႈ ၸႂ်ႈယူႇၶႃႈ ၸုမ်းၸႃႉၶဝ် လုၵ်ႈသိုၵ်းၵုၵ်ႉတေႇ သၢၵ်ႈသေႇၶၢမ်ႇ ဢွၼ်ႁူၼ်ပိုၼ်းပိုၼ်း။ တိုၼ်းဝႃႈ မႂ်းသမ်ႉမီး ၸဝ်ႈလႆႈႁူႉၸွမ်း ႁူမ်ႈႁွမ်း သၢၵ်ႈသေႇၶၢမ်ႇ ၸၢမ်းလၢတ်ႈမႃးပၼ်လူးၼႆၼႄႇ။ ၵမ်းၼၼ်ႉ ၸဝ်ႈၸင်ႇယုၵ်ႉဢဝ်ၼိဝ်ႉမိုဝ်း ၸီႉၸူးပထဝီႇ လိၼ်မျႃးႁွင်ႇတၼ်း ၸၼ်တေႃႇယဵၼ်လႆႈပဵၼ်ႁၢင်ႈၼၢင်းၵုၵ်း ဝၢင်းလႆႈႁၼ်ႁူႉၸွမ်းယူႇႁိုဝ်တိင်ႇ။ ဝႃႈသုင်ထႃႇလီႇသႅင်ဢီႇ ၸွႆႈႁူၼ်ၼၢတ်ႈလဝ်ႈၼုမ်ႇသႅင်ယိင်း။ ထိင်းပႂ်ႉၸွမ်းႁူမ်ႈႁွမ်း သၢၵ်ႈသေႇၶၢမ်ႇ ၶမ်းၸဝ်ႈဝၼ်းဢွၼ်ႇ ၶမ်းၸဝ်ႈဝၼ်းဢွၼ်ႇတဵမ်။ မိုဝ်းဢွၼ်ႇဢွင်ႇ ၽႃႇၵေႇသႃႇ ႁွတ်ႈလူင်းၶူင်းယၢဝ်းယႂ်ႇ။ မီးလိတ်ႈၽႅတ်ႈထွၼ် ဢွၼ်ၽွမ်ႉၵၼ်မုင်ႈတူၺ်း ႁူႉၵူၺ်းဝႃႈ ပဵၼ်ၼမ်ႉၼွင်းလွင်ႈႁႅင်းၵဝ်ႈလႅင် လုပ်ႇသူင်လိူင် သင်ဝႃႈၸဝ်ႈဢွင်ႇပႄႉမၼ်း ႁတ်းပဵၼ်ၺၢတ်ႈၶမ်းၽလႃႇယႂ်ႇမုၼ်ႁိူင်း ႁဝ်းၶႃႈသေၵေႃႈ တိူင်းယိူင်ႈသူႇ မၼ်းဢွင်ႇၵၼ်သဵင်ႈတၢင်းလူင် ၵၼ်သဵင်ႈတၢင်းလူင်ၶႃႈၼေႃႈ။ သင်ဝႃႈၸဝ်ႈဢွင်ႇပထမ ပိုင်ႈတႄႇႁေႃဢူး သင်ဝႃႈၸဝ်ႈဢွင်ႇပထမ ပိုင်ႈတႄႇႁေႃဢူး။ ၸႂ်သတ်းဢမ်ႇလမ်လႆႈ ၶႂ်ႈႁၢႆႉႁိုဝ်တေလီ ၸဝ်ႈမေႃၵိၼ်မေႃမၢင်ႇ ၸၢင်ႈၶမ်တိုဝ်ႉၵႂၢင်တွင်ႇ ၸဝ်ႈပႅၵ်ႇၼၼ်ႉတၢမ်တႃ ၸဝ်ႈပႃၼၼ်ႉၵိၼ်ၶီႈ ၸဝ်ႈၵုပ်းတိုဝ်ႉတွင်ႇ ၸဝ်ႈၵွင်ႁႆႈမူၵ်ႉ ၸဝ်ႈၵိၼ်ဝႃႈၸဝ်ႈမၵ်ႉ ၶႃႈၵိၼ်ဝႃႈၶႃႈႁိတ်ႉၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် လႆႈပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ် လုၵ်ႈလၢၼ်ပီႈၼွင်ႉတႆး။ မႂ်ႇသုင် ၵူမ်ႈၵွမ်ႈၼွမ်းဝႆႈ ၵူႈၸဝ်ႈၵူႈပႃး တၢင်းႁုင်ပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းလႅင်းယူႇထုပ်ႉပႃးၶႃႈ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈဢေႃႈ။ PANKAO ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၶႅၼ်းတေႃႈလႆႈပဵၼ်ၶူဝ်းငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇ လႆႈယိၼ်း လႆႈဢုပ်ႇ လႆႈဢူဝ်း လႆႈၸူဝ်းၵၼ် သိုပ်ႇသၢၼ် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ထွမ်ႇတႄႇငဝ်ႈ တေႃႇထိုင်ပၢႆသေလႄႈ သျႄးပၼ်ၼမ်ၼမ်ၶႃႈ။ ဝၼ်းတၼင်းၼူၺ်ႇ ဝၼ်းတိတ်ႉၼင်ႇၼႆၵေႃႈ တၵ်းတေလႆႈထွမ်ႇယိၼ်း ၸၢတ်ႈသႅင်တႆး လႆႈလူတူၺ်း ၸၢတ်ႈသႅင်တႆး ယွၼ်းဢဝ်ၸၢတ်ႈသႅင်တႆး ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၸိူဝ်ႉၶိူဝ်းတႆး ပိုၼ်ၽႄႈပျႃးၼႄပၼ် လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇ လႆႈယိၼ်း လႆႈဢုပ်ႇ လႆႈဢူဝ်း လႆႈၸူဝ်းၵၼ်သေလႄႈ ႁႂ်ႈလႆႈၸွႆႈၵၼ် သိုပ်ႇသၢၼ်တိုဝ်းၵမ် ၵူၼ်း 10 ၵူၼ်း ပၢၼ် 10 ပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈမီးပိတ်ႉၸေး ဢယေးယႂ်ႇ လွင်ႈၽိင်ႈထုင်း တၢင်းႁၢင်ႈလီ ပၢႆးမွၼ်း ၸဵမ်မၼ်း လွင်ႈတႅမ်ႈ လွင်ႈႁေႃး လွင်ႈႁႆႈ လွင်ႈတိုင် လွင်ႈၵျွၵ်ႉ လွင်ႈၶႃႈ ႁဝ်းၶႃႈ ပီႈၼွင်ႉတႆး ၸွႆႈၵၼ် သိုပ်ႇသၢၼ်တိုဝ်းၵမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေး ပၢၼ်ၵဝ်ႇၶႃႈဢေႃႈ။ 062 649 9249။ လၢႆ။ ၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ တီႈငဝ်းၶဝ်ႈၼႃႇလီႇၵွင်ႈ မွင်ယၢမ်းမႅတ်ႈမႃး ႁူပ်ႉထူပ်းထိုင်ၺႃး ၼမ်ႉႁႆႈၼမ်ႉထိုင် တၢင်းမူၼ်ႈတၢင်းပျေႃႇ လေႃႇမူၼ်ႈတူၼ်ၸႂ်ပၼ် ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် လႆႈပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး။ ၶွပ်ႈၶုၼ်မုၼ်တၢင်းၵျေးၸူး ယႂ်ႇယႂ်ႇၼမ်ၼမ်ၶႃႈ တီႈလႆႈသျႄးပၼ် ၵူႈမိူဝ်ႈၵူႈဝၼ်း ၸွႆႈၵၼ်သိုပ်ႇသၢၼ် ပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆးၶႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ထိုင် ၵူႈၸဝ်ႈၵူႈပႃး ဢမ်ႇဝႃႈတၢင်းႁူင်းပွႆႇသဵင် တၢင်းဢွမ်ႇလုမ်ႈၵေႃႈယဝ်ႉ ၵူႈတီႈၵူႈတၢင်း တီႈလႆႈသိုပ်ႇထွမ်ႇယိၼ်း သိုပ်ႇသျႄး တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈပႃး တၢင်းၵဵဝ်ႇၸႃးပီႈၼွင်ႉတႆး ပေႃးလႆႈယိၼ်းၼမ်ႉႁႆႈၼမ်ႉထိုင် ၸၢတ်ႈသႅင်းတႆးၼင်ႇၼႆၵေႃႈ ပွင်ႇဝႃႈ ပဵၼ်ၸၢတ်ႈသႅင်းတႆး တၢင်းပၢင်လူင် ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တၢင်းသီႇပေႃႉ ဝၼ်းမိူဝ်းၼႃႈၵေႃႈ တေမႃးပိုတ်ႇၽုၺ်ႇပၼ်ၶႃႈ တၢင်းသီႇပေႃႉ ၼမ်ႉမႅတ်ႈၼမ်ႉတွၼ်း တၢင်းမူၼ်ႈတၢင်းပျေႃႇၵေႃႈ တေၵႂႃႇထႅင်ႈမဵဝ်းၼိုင်ႈ ၵွပ်ႈပိူဝ်ႈဝႃႈ တေငဝ်ႈၵေႃႇတင်ႈ ပုၵ်းတင်ႈ ၸၢတ်ႈသႅင်းတႆး တေငဝ်ႈယူႇတီႈ မိူင်းသီႇပေႃႉ ဝဵင်းသီႇပေႃႉ မိူင်းတႆးပွတ်းႁွင်ႇ ၶွင်ပီႈၼွင်ႉတႆးႁဝ်းၼေႃႈ ပီႈၼွင်ႉႁဝ်းၶႃႈ။ ယဝ်ႉ ၽိင်ႈထုင်းတၢင်းႁၢင်ႈလီ ၸၢတ်ႈသႅင်းတႆး ၵႂၢမ်းလူင် ၵႂၢမ်းလွင်ႈ ၶူင်းၵႂၢမ်းပၢၼ်ၵဝ်ႇ ဝေႃးႁႃႇရ ၵႂၢမ်းၵပ်းယႃႉ ၵူႈသမ်ႇၵူႈလွင်ႈၵေႃႈ ၽႄႈမႃးၸွမ်းတၢင်းပၢင်လူင်လွႆလႅမ် လူင်းမႃးတိၵ်းတိၵ်း တေႃႇပေႃးထိုင်မႃး ၽၢႆႇဢွၵ်ႇၶူင်း တေႃႇပေႃးထိုင်ၽႄႈၵႂႃႇထိုင်ၼႂ်းမိူင်းထႆး ၼႂ်းမိူင်းၵူႈတီႈၵူႈတၢင်း တီႈပီႈၼွင်ႉတႆးႁဝ်းၶႃႈ လႆႈၵႂႃႇယူႇ ၸွမ်းၽႃႇသႃႇမိူင်းလႂ်ၵေႃႈယဝ်ႉ ပဵၼ်ပုၼ်ႈၽွၼ်းလီၶႃႈ ပဵၼ်ၽိင်ႈထုင်းတၢင်းႁၢင်ႈလီ လွင်ႈပၢႆးမွၼ်း တၢင်းယုမ်ႉတၢင်းၶူဝ် ၼင်ႇႁိုဝ်ပီႈၼွင်ႉတႆး တေဢမ်ႇမီးတၢင်းလီၵူဝ် ပၢၼ်ပဵၼ်ၵူၼ်းႁဵတ်းမႃးႁႃလႆႈ ဢမ်ႇမီးၽႂ်ၶႂ်ႈၸွမ်း ၶႂ်ႈႁုပ်ႈသိမ်းဢဝ် ငိုၼ်းၶမ်းပိတ်ႉၸေးႁဝ်းၼေႃႈ။ ၼင်ႇႁိုဝ်လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး တေလႆႈမီးလွင်ႈမူၼ်ႈတူၼ်ၸႂ်ပၼ် ႁႂ်ႈပဵၼ်ဢႃႇႁႃႇရတၢင်းႁူ ဢႃႇႁႃႇရတၢင်းတႃ ပၢၼ်ၵူၼ်းႁဝ်းၼၼ်ႉၶႃႈၵေႃႈ ႁႂ်ႈၸဵဝ်းတဵမ်ထူၼ်ႈ ၸေးၸုင်ႇၶၼ်ၶႃႈ လွင်ႈမူၼ်ႈတူၼ်ၸႂ်ပၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၸိူဝ်းၸႃႉပီႈၼွင်ႉႁဝ်းၶႃႈ မိူဝ်ႈၼႆႉ လႆႈၵႂႃႇၽိတ်ႈပၢင်း ပုၵ်ႈၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ်မႃးဝႆႉ တႃႇဝုၼ်ႇပုၼ်ႈၽွၼ်း တေပုၵ်ႈၸေႃႇၵူဝ်းၵႆႇတႆႈ ဝၼ်းၶွပ်ႈၶူပ်ႇဝၼ်းၵိူတ်ႇၼႄႇ ႁဵတ်းတၢင်းမၢၵ်ႈမီးၸီးပွႆးယေးၼႄႇ ၶႂၢၵ်ႈတၢင်းမၢၵ်ႈမီးၸီးပွႆးယေးၼႄႇ တႃႇဝုၼ်ႇပုၼ်ႈၽွၼ်း တေမီးလွင်ႈတွပ်ႇ လွင်ႈသွပ်ႇ လွင်ႈၶေႉ လွင်ႈၶဵင်ႇ လုၵ်ႈလၢင်းလုၵ်ႈလၢၼ် တေၵႂႃႇၽႄႈလိၵ်ႈၽႄႈလၢႆး ၽူႈယႂ်ႇၵူၼ်းလူင်တႆး ႁႃလွင်ႈၼႃႈၵၢၼ်ၼႃႈငၢၼ်း ၼႃႈၵၢၼ်ၼင်ႇႁိုဝ်တေၶိုၼ်ႈယႂ်ႇ ၼႃႈႁိူၼ်းတႃယေး ၼင်ႇႁိုဝ်တေတူဝ်းတွၼ်း ပုၼ်ႈၽွၼ်းတေလႆႈ ၽွမ်ႉၽဵင်ႇၽွမ်ႉႁူမ်ႈ ၽူဝ်လႄႈမေး မေးလႄႈၽူဝ် ၽႆးၸပ်းတဵၼ်းတႆႈ ၼႂ်းတဵၼ်းၸုမ်ႇလဵဝ်ၵၼ်သေလႄႈ ၼင်ႇႁိုဝ်တေထုၵ်ႇမေႃပေႃးၵႂၢမ်းတေႃႇၵၼ် ၸိူဝ်းၸႃႉၵႂႃႇပုၵ်ႈၸေႃႇမႃးဝႆႉမိူဝ်ႈၼႆႉ တႃႇတီႈတေတႆႈဢဝ်ၸူၵ်ႈဢဝ်လၢပ်ႈ ဢဝ်သုၼ်ႇဢဝ်လၢပ်ႈ ပိုတ်ႇၽုၺ်ႇၼၢမ်ႇၵၢမ်ႇၵဵဝ်ႇၸတႃႇဝႃႇသၼႃႇ ၼင်ႇႁိုဝ်ၼၢမ်ႇၵၢမ်ႇၵဵဝ်ႇၸတႃႇဝႃႇသၼႃႇ တေလႆႈႁူပ်ႉထူပ်းထိုၵ်ႇၺႃး သုၼ်ႇလၢပ်ႈၸူၵ်ႈလၢပ်ႈငိုၼ်းၶမ်း ႁူပ်ႉထူပ်းထိုၵ်ႇၺႃးငိုၼ်းၶမ်း ပိတ်ႉၸေးၼမ်လိူင်ႇ တိူင်ႇၵၢဝ်ႇသူးတွင်း တိူင်ႇၽႆးၸပ်းတဵၼ်းတႆႈလႆႈ မီးဝၼ်းတီႈ 12 ၶႃႈ ဝၼ်းပုတ်ႉတႁူးတီႈ 12 ၵျႃႇသပတေး ဝၼ်းၽတ်းတီႈ 13 ယဝ်ႉၵေႃႈ ဝၼ်းၸၼေႇ ဝၼ်းသဝ်တီႈ 15 ၸမ်ၸမ်ၼႆႉၶႃႈ တႃႇဝုၼ်ႇပုၼ်ႈၽွၼ်း တေဢဝ်ၽႆးၸပ်းတဵၼ်းတႆႈလႆႈ တႃႇတီႈတေသူးတွင်းတိူင်ႇ လွင်ႈသုၼ်ႇလွင်ႈလၢပ်ႈ လွင်ႈၸူၵ်ႈလွင်ႈလၢပ်ႈ ၸႃႉၸိူဝ်းၼႆႉၵေႃႈ ဝၼ်းၸၼေႇ ဝၼ်းသဝ်တီႈ 15 ၼၼ်ႉ ၶႅမ်ႉၼႃႇ ၵၢင်ၼႂ်လႆႈၵၢင်ၶမ်ႈလီၶႃႈ ၵွပ်ႈပိူဝ်ႈဝႃႈ လိူၼ် 7 မႂ်ႇ မိူဝ်ႈလဵဝ်ပဵၼ်ယဵပ်ႇယၢင်ႈၶဝ်ႈၼႂ်းလိူၼ် 7 ယဝ်ႉၼေႃႈ ပဵၼ်လိူၼ် 7 မႂ်ႇယဝ်ႉ လိူၼ် 7 တေၵႂႃႇမူၼ်း ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 21 ပီႈၼွင်ႉႁဝ်းၶႃႈ ဝၼ်းၼၼ်ႉတေပဵၼ်လိူၼ် 7 မူၼ်း လိူၼ်မူၼ်းတဵမ်ႁူၺ်ႇ ပေႃးႁဝ်းပဵၼ်လိူၼ် 7 ပီႈၼွင်ႉၵူၼ်းယူၼ်း ပီႈၼွင်ႉၵူၼ်းမိူင်း တေပဵၼ်လိူၼ် 9 ပိူၼ်ႈ လိူၼ် 9 ပိူၼ်ႈပွႆးပိူၼ်ႈၼမ်ၼႃႇ ပိူၼ်ႈပုၵ်းႁိူၼ်းပုၵ်းယေးဝႃႈ ၶိုၼ်ႈယူႇႁိူၼ်းမႂ်ႇဝႃႈ ၵူမ်ႈၵွမ်ႈၼွမ်းဝႆႈ တေႃႇပၢၼ်ႉတေႃႇၽိူၼ်ဝႃႈ လႅၵ်ႈလၢႆႈပၢၼ်ႉၽိူၼ် မေႃၶူးပိူၼ်ႈဝႃႈ ၸႃႉၸိူဝ်းၼႆႉၼေႃႈ ပေႃးပီႈၼွင်ႉၵူၼ်းယူၼ်းၵူၼ်းမိူင်း ၵူၺ်းၼႃႇ ပီႈၼွင်ႉတႆးႁဝ်း လိူၼ် 7 ၼၼ်ႉတႄႉ ပိူၼ်ႈတေမီးပွႆးလူႇၸဝ်ႈ လူႇၸႂ်ဝၢၼ်ႈ လူႇၸႂ်မိူင်း ပိူၼ်ႈတေမီးပွႆးၽတ်းၵမ်ႇၽဝႃႇ ဝၢၼ်းပလိၵ်ႈ ၼႂ်းဝၢၼ်ႈတီႈၵၢၼ်တီႈၵျွင်း ႁူဝ်ဝၢၼ်ႈ ႁၢင်ဝၢၼ်ႈ ၵၢင်ဝၢၼ်ႈ ၼႂ်းဝၢၼ်ႈ ယဝ်ႉၵေႃႈ တေလႆႈၽွမ်ႉၽဵင်ႇၵၼ် မႃးၸူႉတုမ်ၵၼ် ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်သေလႄႈ သင်ႇၶႃႇရႁၢၼ်းၵေႃႈ တေမႃးမဵတ်ႉတႃႇမင်ႇၵလႃႇ ဝၢၼ်းပလိၵ်ႈပၼ် ၼင်ႇႁိုဝ်ၵူၼ်းၼႂ်းဝၢၼ်ႈ ၼႂ်းမိူင်းၼႂ်းပွၵ်ႉၼၼ်ႉ တေယူႇလီမၢၵ်ႈမီးၵၼ် တီႈႁဝ်းတေယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၼႂ်းၽွင်းယၢမ်း ၼႂ်းဝႃႇ 3 လိူၼ် ၶိူဝ်းတႆးႁဝ်း ပိူၼ်ႈလႄႇၵၼ် ၼႂ်းလိူၼ် 7 ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆဢမ်ႇပေႃး ပွႆးတွပ်ႇလိၵ်ႈသွပ်ႇလိၵ်ႈၵေႃႈ ပိူၼ်ႈႁဵတ်းၵၼ် ၼႂ်းလိူၼ် 7 ဢွၼ်တၢင်းတီႈတေၶဝ်ႈဝႃႇ ၵွပ်ႈပိူဝ်ႈဝႃႈ ပေႃးၶဝ်ႈဝႃႇၵႂႃႇယဝ်ႉၵေႃႈ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇၵေႃႈ တေ တေလႆႈၶိုၼ်ႈၸၼ်ႉၵၼ်ထႅင်ႈလူး။ ပေႃးဢွင်ႇၸၼ်ႉမူႇလၵေႃႈ တေလႆႈၶိုၼ်ႈၸၼ်ႉပထမ၊ ဢွင်ႇပထမၵေႃႈ တေလႆႈၶိုၼ်ႈၸၼ်ႉတုတိယ၊ ဢွင်ႇတုတိယၵေႃႈ တေလႆႈၶိုၼ်ႈ တုတိယၵေႃႈ ၶိုၼ်ႈတတိယ၊ တတိယၵေႃႈ ၸတုတ်ႉထ၊ ၸတုတ်ႉထယဝ်ႉၵေႃႈ ပိၼ်ႇၸမ၊ ပေႃးၶဝ်ႈပိၼ်ႇၸမယဝ်ႉၵေႃႈ ပုၼ်ႉၼႃႇ တေလႆႈၶဝ်ႈၵႂႃႇၼႂ်းမိူင်းလူင်ထႅင်ႈ၊ တေလႆႈၵႂႃႇႁဵၼ်း ၵဵဝ်ႇလူၺ်ႈလွင်ႈၸၼ်ႉၸွမ်ၽႃႇသႃႇပိူၼ်ႈထႅင်ႈ လွင်ႈၼပ်ႉလွင်ႈတွၵ်ႇထႅင်ႈ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ဢၼ်ၼႆႉပဵၼ်တၢင်းႁဵၼ်းႁူႉၶွင်ၽၢႆႇသင်ႇၶႃႇၶိူဝ်းတႆးႁဝ်းၼေႃႈ။ မိူဝ်ႈလဵဝ်ၵေႃႈ ဢူဝ်ႈ လူႈလူႈလူႈ ၽူႈယႂ်ႇၵူၼ်းလူင်ၼေႃႈ ၽၢႆႇဢုပ်ႉပိူင်ႇၵေႃႈ ၸွႆႈထႅမ်ၵၼ် ဢၼုမေႃးတၼႃႇ သႃႇထုၶႃႈ။ တေႃႇတၢင်းပိင်ႇၺႃႇ ပၢႆးႁူႉပၢႆးမေႃ ၶွင်ၸဝ်ႈႁဝ်းၶႃႈ တၢင်းၶႅၼ်ႇလူင်လႅၼ်ႇၼၼ်ႉ ယႃႇပေဢူမ်ဝႆႉလၢႆလၢႆ။ ပေႃးဢူမ်ဝႆႉ မၼ်းတေႁၢႆ၊ ပေႃးၶၢႆးဝႆႉ မၼ်းတေယူႇ။ ၶၢႆးဝႆႉ ပဵၼ်တူဝ်လိၵ်ႈတူဝ်လၢႆး ပဵၼ်ဝႃႇၸႃႇၼမ်ႉၵႂၢမ်း တီႉဝႆႉၼႂ်းၶႅပ်း ၼႂ်းၶူၺ်ႇဝႃႈ တႅမ်ႈဝႆႉၼႂ်းပပ်ႉဝႃႈ ၸႃႉၸိူဝ်းၼႆႉ တေပဵၼ်ပုၼ်ႈၽွၼ်းလီ တေပဵၼ်ပိတ်ႉၸေးဢယေးယႂ်ႇ တၢင်းႁၢင်ႈလီၶွင်ၶိူဝ်းတႆးႁဝ်းၶႃႈ။ ၵူၼ်းသိုပ်ႇၵူၼ်းပၢၼ် သိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး ယႃႇပေလႆႈၽၢၼ် ၵဵဝ်ႇလူၺ်ႈလွင်ႈပိတ်ႉၸေး တၢင်းႁူႉတၢင်းမေႃ တၢင်းၶႅၼ်ႇတၢင်းလူင်လႅၼ်ႇ ၼႂ်းပၢၼ်ၵူၼ်းၼေႃႈ။ ၵၢပ်ႈပၢၼ်မႂ်ႇၵေႃႈ လူဝ်ႇမေႃဢဝ်၊ ၵၢပ်ႈပၢၼ်ၵဝ်ႇ ယႃႇပေပႅတ်ႈ ယႃႇပေလိုမ်း ယႃႇပေဝိၼ်ႇ ၵွင်ႈလင်ပႅတ်ႈ။ ဢမ်ႇၸႂ်ႈလႄႈဝႃႈ ပၢႆႈပႅတ်ႈၵႂႃႇတၢင်းၼႃႈ ပွႆႇပလၢင်ႇပဵၼ်ယုၵ်ႉယၢၵ်ႈယိူဝ်ႈယႃႈသေလႄႈ ပွႆႇႁႂ်ႈပူႇႁဝ်း ၼၢႆးႁဝ်း ပေႃႈႁဝ်း မႄႈႁဝ်း ၽူႈမီးၵုင်ႇမီးမုၼ် ယူႇတၢင်းလင်တၢင်းႁိူၼ်း ၼွၼ်းဢိူၵ်ႇၶီႈဢိူၵ်ႇယဵဝ်ႈ ႁႃတႃႇဢိုပ်းတႃႇ ႁႃတႃႇၵိၼ်တႃႇ မွင်တႃႇမွင်ဝၼ်း ပေႃးဢမ်ႇလႆႈၵိၼ်ၶဝ်ႈႁေတႃႉ ၸိူင်ႉၼႆၵေႃႈ ဢမ်ႇပဵၼ်ပုၼ်ႈၽွၼ်းလီ တေႃႇၶိူဝ်းတႆးႁဝ်းၼေႃႈ။ ပေႃးၸိူင်ႉၼင်ႇၼၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး မီးတၢင်းၶတ်းၸႂ်ၵၼ်သေလႄႈ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၼင်ႇႁိုဝ်ႁဝ်းၶႃႈ တေလႆႈၸွႆႈၵၼ်ယုၵ်ႉယွင်ႈတၢင်းပဵၼ်ယူႇ ၶွင်ၶိူဝ်းတႆးႁဝ်း ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေဢမ်ႇလႆႈပႂ်ႉထႃႈတုၵ်းယွၼ်း ႁႂ်ႈပိူၼ်ႈမႃးၸွႆႈထႅမ်မဵဝ်းလဵဝ် ႁႂ်ႈႁဝ်းလူၺ်ႈဢဝ်လူၺ်ႈပိင်ႇၺႃႇၺၢၼ်ႇႁဝ်း ယူႇလူၺ်ႈၵၼ်ၵႂႃႇ ၼႂ်းၵမ်ႇၽႃႇ ဝၢၼ်ႈတႂ်ႈမိူင်းၼိူဝ် ႁိူၼ်းတႂ်ႈႁိူၼ်းၼိူဝ်။ ပႅၵ်ႉသမ်ႉဝႃႈ ဢမ်ႇလႆႈၵိူတ်ႇပဵၼ်ပီႈၼွင်ႉၵၼ်ၵေႃႈယဝ်ႉ ဢမ်ႇလႆႈယူႇဝၢၼ်ႈလဵဝ်မိူင်းလဵဝ်ၵၼ်ၵေႃႈယဝ်ႉ ႁဝ်းယူႇၵေႃႉပွတ်းၵေႃႉတွၼ်ႈၵေႃႈယဝ်ႉ ႁႂ်ႈႁဝ်းမႃးတၢၼ်ႇတၢင်းပဵၼ်ၵူၼ်း မီးတၢင်းၽဵင်ႇပဵင်းၵၼ် ဢမ်ႇယႃႉတဝ်ႈၵဝ်း ဢမ်ႇသီႇၵေႇသေႇၼေႇ သမ်ႇမုၵ်ႉတေႃႇၵၼ်။ ဢၼ်လႂ်လီၸွႆႈထႅမ်တေႃႇၵၼ် ၵေႃႉလႂ်ႁၢမ်းၵၢၼ်ႁၢမ်းငၢၼ်း ၽူႈမီးၼႃႈၵၢၼ်ၼမ် ႁဝ်းၵေႃႈတၢၼ်ႇလီ တူင်ႉတၵ်ႉတွင်ႈထၢမ်ႁႃၵၼ်သေလႄႈ ႁဝ်းလႆႈၵၢၼ်ငၢၼ်းမႃးယဝ်ႉ ႁဝ်းၵေႃႈတၢၼ်ႇလီလႆႈမီးတၢင်းသိုဝ်ႈယူဝ်း ပၢၼ်ပဵၼ်ၵူၼ်းႁဝ်းၼေႃႈ။ သိုဝ်ႈယူဝ်းတေႃႇတူဝ်ႁဝ်း သိုဝ်ႈယူဝ်းတေႃႇၼႃႈႁိူၼ်းႁဝ်း သိုဝ်ႈယူဝ်းတေႃႇၼႃႈၵၢၼ်ႁဝ်း သိုဝ်ႈယူဝ်းတေႃႇပေႃႈလဵင်ႉမႄႈလဵင်ႉၶွင်ႁဝ်း ပၢၼ်ပဵၼ်ၵူၼ်းၶႃႈ သိုဝ်ႈၵိၼ်မူတ်း ၵူတ်ႉၵိၼ်မိုင်ၶႃႈ။ ပေႃးၸိူင်ႉၼင်ႇၼၼ် ယွၼ်းပၼ်ႁႅင်းၸႂ် ၵူႈၸဝ်ႈၵူႈပႃး ၵူႈၽူႈၵူႈၵူၼ်း ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇ မိူဝ်ႈၼႆႉ ၸိူဝ်ႉၸၢတ်ႈလႆႈၵႂႃႇႁူမ်ႈႁွမ်းပွင် ပိတ်ႉၸေးဝုတ်ႉထုငိုၼ်းဝႆႉလႄႈ တႃႇတေလႆႈပဵၼ်ၸဝ်ႈတႃႇၼ လူႇသၢင်ႇၵၢၼ်းၵမ်ဝႃႈ လူႇတဵၼ်းၶဝ်ႈဝႃႈ လူႇတူၼ်ႈငိုၼ်း ဢွၼ်တၢင်းၶဝ်ႈဝႃႇၼိုင်ႈဝူင်ႈ တီႈၵျွင်းပုတ်ႉထပၢတ်ႈၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်း ၶႃႈႁဝ်းတေၵႂႃႇလူႇၵၢပ်ႈဢၢပ်ႈ ယၢတ်ႇၼမ်ႉၶႂၢမ်းတဝ်ႈ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 14 ၼႂ်းလိူၼ်ႁူၺ်ႇတီႈ 7။ မိူဝ်ႈၼႆႉပဵၼ်ဝၼ်းတီႈ 9 ၼႂ်းလိူၼ်ႁူၺ်ႇတီႈ 6 လိူၼ်တေမႃးၼႆႉ ဝၼ်းတီႈ 14 လိူၼ်ပီႈၼွင်ႉတႆးႁဝ်း တေပဵၼ်လိူၼ် 8 မႂ်ႇ ၶိုၼ်ႈ 9 ၶမ်ႈ တီႈၵျွင်းပုတ်ႉထပၢတ်ႈၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်း တေဢဝ်ၶိုၼ်ႈၵႂႃႇလူႇၵၢပ်ႈဢၢပ်ႈ ၼိူဝ်လွႆၸေႇတီႇထၢတ်ႈမျၢတ်ႈၽႃၼၢမ်ပုၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ၵၢၼ်ၵျွင်းတီႈႁဝ်းၶႃႈပၢင်းမႃး ဢမ်ႇတႅမ်ႇၵႂႃႇ 60 ၵျွင်း ပီႈၼွင်ႉႁဝ်းၶႃႈ။ မွင်ပီၵေႃႈ လႆႈလူႇပဵၼ်ပၢၵ်ႇၵျွင်း 100 ၵျွင်းပုၼ်ႉၼေႃႈ။ တီႈပိူၼ်ႈယုၵ်ႉတူဝ်ယေႃးၶိင်းမႃး မဵတ်ႉတႃႇႁပ်ႉဢဝ် ဝုတ်ႉထုငိုၼ်းၵေႃႈယဝ်ႉ မႃးႁပ်ႉဢဝ် သၢင်ႇၵၢၼ်းၵမ်ဝႃႇ တဵၼ်းၶဝ်ႈဝႃႇၵေႃႈယဝ်ႉ မွင်ၵၢၼ်ႇမွင်ၵျွင်းၵေႃႈ ဢမ်ႇပႆႇမီးၽႆး ပီႈၼွင်ႉႁဝ်းၶႃႈ။ ပိူၼ်ႈၵေႃႈတေလႆႈပိုင်ႈဢိင်ဢဝ် တဵၼ်းတီႈႁဝ်းၶႃႈလႆႈပဵၼ်ၸဝ်ႈတႃႇၼၸွမ်းၵၼ်ၼႆႉ တေပဵၼ်ပုၼ်ႈၽွၼ်းလီ ၼင်ႇႁိုဝ်သႅင်ၽႆးတဵၼ်း တေလႆႈထွင်ႇပိူင်ပၼ် ၼမ်ႉၵၢမ်ႇၵဵဝ်ႇၸတႃႇ ဝႃႇသၼႃႇ ပိင်ႇၺႃႇၺၢၼ်ႇ ပၢၼ်ပဵၼ်ၵူၼ်းၶွင်ၽူႈလႆႈပဵၼ်ၸဝ်ႈတႃႇၼ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပဵၼ်ႁူဝ်ၸိတ်ႉႁူဝ်ၸွႆႉ ႁူဝ်ႁဵင်ႁူဝ်သွင် ၵေႃႈပွင်ႇဝႃႈ ႁဝ်းလႆႈပဵၼ်ၸဝ်ႈတႃႇၼ လူႇသၢင်ႇၵၢၼ်းၵေႃႈ လႆႈပဵၼ်ၸဝ်ႈတႃႇၼ၊ လူႇတဵၼ်းၵေႃႈ လႆႈပဵၼ်ၸဝ်ႈတႃႇၼ၊ လူႇငိုၼ်းၵေႃႈ လႆႈပဵၼ်ၸဝ်ႈတႃႇၼ။ ၽွၼ်းလီၽွၼ်းၵျႃႉ ႁဝ်းလႆႈလူႇဢမ်ႇႁူႉၵႃႈလၢႆၵျွင်း ပဵၼ် 60 70 ၵျွင်းပုၼ်ႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၶုၵ်းၸႂ်လႆႈၶႆႈၸႂ်ထိုင်ၵေႃႈ တေႁူမ်ႈႁွမ်းပွင်ၵၼ်လႆႈယဝ်ႉ။ ၵူၺ်းၼႃႇဝႃႈ ႁႂ်ႈဢဝ်ၵႂႃႇႁူမ်ႈႁွမ်းပွင် တီႈႁဝ်းၶႃႈၵႂႃႇပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉၵၼ်ၼေႃႈ။ ၼႂ်းဝဵင်းၵဵင်းမႆႇၵေႃႈယဝ်ႉ ၼႂ်းမိူင်းထႆးၵေႃႈယဝ်ႉ ၼႂ်းမိူင်းတႆးၵေႃႈယဝ်ႉ ႁႂ်ႈႁူမ်ႈႁွမ်းပွင်လႆႈ တီႈပုၵ်ႉၸေႃႇၶွင်တႄႉတႄႉ။ ၵူၺ်းၼႃႇဝႃႈ ၸိူဝ်းၸႃႉလႆႈၵႂႃႇပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ်မႃးဝႆႉမိူဝ်ႈၼႆႉ မိူဝ်ႈၼႆႉ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ ဢဝ်ၵူဝ်းၵႂၢႆႇဝႆႉတီႈၶဵင်ႇၽြႃးၶႃႈၼေႃႈ။ ၵွပ်ႈပိူဝ်ႈဝႃႈ မိူဝ်ႈၼႆႉပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 9 လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 7 မႂ်ႇ ၶိုၼ်ႈ 3 ၶမ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ်ၶႃႈ။ ၵွပ်ႈပိူဝ်ႈဝႃႈ ပေႃးပဵၼ်လိူၼ် 7 ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈ ဝၼ်းတၼင်းၼူၺ်ႇ တၼင်းလႃး တိတ်ႉလႄႈၸၼ် ၸၼ်လႄႈတိတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ် တေၸႃႉႁဵတ်းႁႅင်း ႁူပ်ႉထူပ်းထိုင်ၺႃး ၼႂ်းဝၼ်းတၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉ ပေႃးပဵၼ်လိူၼ် 7 ဢမ်ႇဝႃႈ 7 မႂ်ႇ 7 လွင်ႈၵေႃႈယဝ်ႉ ပဵၼ်ၼင်ႇၼႆၶႃႈဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃးဝၼ်းမိူဝ်ႈၼႆႉ တၢင်းတီႈဢမ်ႇလီ ၶိတ်းတူၵ်းသႂ်ႇတီႈၶုမ်တီႈလုမ်သဝ်ထႅင်ႈ ဢမ်ႇလီတေၸႃႉၶုတ်းၶုမ်သဝ် လုမ်သဝ် ၼမ်ႉမေႃႇ ၼမ်ႉႁွင်ႈ ၼမ်ႉၼွင် တွၵ်ႇၼမ်ႉဢဝေႇၸီႇ ဢမ်ႇပႆႇလီႁဵတ်းၶႃႈဢေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႇၸေႇ ဢမ်ႇလီၼၵ်း ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်း မၼ်းမူၺ်ႉလွင်ႈႁိူၼ်း ဢမ်ႇလီတေၸႃႉပုၵ်ႈႁိူၼ်းမႂ်ႇ ဢမ်ႇလီၶၢႆႉႁိူၼ်းပဵၼ်လင် ၶၢႆႉတီႈယူႇတီႈၵိၼ်ၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီ။ လိူၼ် 7 ၶိူဝ်းတႆးႁဝ်း ပိူၼ်ႈႁဵတ်းယူႇယဝ်ႉၼေႃႈ လွင်ႈပုၵ်ႈႁိူၼ်းပုၵ်ႈယေး ၶိုၼ်ႈယူႇႁိူၼ်းမႂ်ႇ တႄႇၼႃႈႁိူၼ်း သွင်မင်ႇၵလႃႇ ၵူပ်ႉၵူႈႁဵတ်းဢဝ်ၶႃႈ။ ပုၼ်ႉၼေႃႈ တေလႆႈထႅင်ႈၵမ်းၼိုင်ႈၵေႃႈ လိူၼ် 12 ဝၢႆးဢွၵ်ႇဝႃႇ ပုၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇတီႈတေပုၵ်ႈႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ သွင်မင်ႇၵလႃႇ ၵူပ်ႉၵူႈ ၵိၼ်ၶႅၵ်ႇ တႄႇၼႃႈႁိူၼ်းတႃယေး။ ၵူၺ်းၼႃႇဝႃႈ တေသိုဝ်ႉပီႇၸေႇ ၵႃႈၶၼ်တၢၼ်ႇၽူဝ်းယႂ်ႇလူင် ၵႃႈၶၼ်တၢၼ်ႇၽူဝ်းဢွၼ်ႇဢီႈ လႆႈၶႃႈ။ ပေႃးၸိူင်ႉၼင်ႇၼၼ် ဝၼ်းလီဝၼ်းမျၢတ်ႈ ဝၼ်းထုၼ်းဝၼ်းလႂ် ပႂ်ႉထႃႈထွမ်ႇယိၼ်း ၵူႈမိူဝ်ႈၵူႈဝၼ်း သျႄးပၼ်ၼမ်ၼမ်ၶႃႈ။ ၵူၺ်းၼႃႇ မိူဝ်ႈၼႆႉ ဢမ်ႇလီတေၸႃႉပုၵ်ႈ တေၸႃႉၶၢႆႉ ဢမ်ႇပဵၼ်ပုၼ်ႈၽွၼ်းလီ မၼ်းပဵၼ်ဝၼ်းပႅတ်ႈ ႁွင်ႉၶႂၼ်ၶႂၼ်ၵေႃႈဢမ်ႇမႃး။ ပၢႆပေႃးမိူဝ်ႈၼႆႉ ပဵၼ်ဝၼ်းၽီၵိၼ်ၵႆႇပႃး ဢမ်ႇလီတေၸႃႉသိုဝ်ႉၵႆႇၶႆႇ ၵႆႇၶၼ် ၵႆႇတေႃႇၵေႃႈယဝ်ႉ။ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းမျၢတ်ႈ ဢမ်ႇမျၢတ်ႈဢမ်ႇမၢၼ်ႇ ဢမ်ႇလီတေၸႃႉလူင်းၼႃႈၵၢၼ်မႂ်ႇပႃး။ ပႅၵ်ႉသမ်ႉဝႃႈ ပဵၼ်သၢမ်ၶမ်ႈ သုၵ်ႈမိုဝ်းပႂ်ႉၵိၼ်ၵေႃႈယဝ်ႉ ပဵၼ်ဝၼ်းတီႈၵဝ်ႈၵေႃႈယဝ်ႉ ဢမ်ႇၽေးလုၵ်ႈဝၼ်းၶႃႈၼေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ဢမ်ႇလီတေၸႃႉႁဵတ်းႁႅၵ်ႈ။ ၵူၺ်းၼႃႇဝႃႈ တၢင်းပဵၼ်ယူႇၼႃႈၵၢၼ်ႁဝ်း ႁဝ်းသိုပ်ႇႁဵတ်းၵႂႃႇ ယူႇၵႂႃႇၵိၼ်ၵႂႃႇ ဢမ်ႇပဵၼ်သင်ၶႃႈ။ သိုပ်ႇႁဵတ်းၵႂႃႇ ယူႇၵႂႃႇၵိၼ်ၵႂႃႇ ပဵၼ်ပုၼ်ႈၽွၼ်းလီလႆႈယူႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇၼႂ်းဝဵင်းၵဵင်းမႆႇဢေႃႈ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပီႇၸေႇ ဝုတ်ႉထုငိုၼ်း သၢင်ႈပႃႇရမီႇၸွမ်းၵၼ် ၼင်ႇႁိုဝ်တေလႆႈပဵၼ်တႃႇၼပႃႇရမီႇ ပွင်ႇဝႃႈ တၢင်းမၢၵ်ႈမီးလီ ပဵၼ်တၢင်းၵတ်းယဵၼ်ၶိုၼ်ႈယႂ်ႇ။ ဢမ်ႇဝႃႈၸၢတ်ႈၼႆႉၸၢတ်ႈၼႃႈ ပၢၼ်ပဵၼ်ၵူၼ်းႁဝ်း မိူဝ်ႈၼႆႉႁဵတ်းဝႆႉ ထႃႈမိူဝ်းၼႃႈ တၵ်းတေလႆႈၸႂ်ႉ တၵ်းတေလႆႈၸၢမ်း။ လိူၼ်ၼႆႉႁဵတ်းဝႆႉ ထႃႈလိူၼ်တၢင်းၼႃႈ တၵ်းတေလႆႈၸႂ်ႉ တၵ်းတေလႆႈၸၢမ်း။ ၸၢတ်ႈၼႆႉႁဵတ်းဝႆႉ ထႃႈၸၢတ်ႈတၢင်းၼႃႈ ႁဝ်းတၵ်းတေလႆႈၸႂ်ႉ ႁဝ်းတၵ်းတေလႆႈၸၢမ်း။ တီႈဝႃႈ ၵုသူဝ်ႇၽွၼ်းလီ ပႃႇရမီႇၼႂ်းပၢၼ်ၵူၼ်း တီႈလႆႈသၢင်ႈတႃႇၼ တႃႇၼ ပွင်ႇဝႃႈ တၢင်းမၢၵ်ႈမီးၶႃႈ။ မွင်ၵေႃႉပၢၼ်ပဵၼ်ၵူၼ်း ႁႄႇလူဝ်ႇ မၢၵ်ႈမီးတၢင်းႁၢင်ႈလီလႅပ်ႈလဝ်း မွင်ၵေႃႉပၢၼ်ပဵၼ်ၵူၼ်းႁဝ်း မၢၵ်ႈမီးလွင်ႈငိုၼ်းၶမ်းပီႇၸေႇ လူတ်ႉလႃးၵႃးၶီႇ ႁိူၼ်းဢုတ်ႇႁိူၼ်းတႅၵ်ႈ တူဝ်တဵမ်ဝဵင်း။ မွင်ၵေႃႉၵေႃႈ မၢၵ်ႈမီးၵဵဝ်ႇလူၺ်ႈလွင်ႈတၢင်းႁၵ်ႉတၢင်းပႅင်းၶႃႈ။ ၽူဝ်လႄႈမေး မေးလႄႈၽူဝ် ပိူၼ်ႈထုၵ်ႇမေႃပေႃးၵႂၢမ်းၵၼ် ယူႇၸွမ်းၵၼ်ၼႆႉ ပိူၼ်ႈဢိမ်ႇၸၢၼ်းတေႃႇၵၼ်ၶႃႈ။ ပီႈၼွင်ႉႁဝ်းၶႃႈ ဢုပ်ႇဢီႈသင်ၵေႃႈ ပွင်ႇၸႂ်တေႃႇၵၼ် မိူၼ်ၼင်ႇဝူဝ်းသိူင်းလဵဝ်ၵၼ်ၼႆႉ ၸွႆးၵၼ်တိုတ်ႉ ၸွႆးၵၼ်ၸၼ် ၼင်ႇႁိုဝ်ၼႃႈႁိူၼ်းၼႃႈၵၢၼ် တေၶိုၼ်ႈယႂ်ႇမၢၵ်ႈမီးၵႂႃႇၼႃႈ။ မွင်ၵေႃႉပၢၼ်ၵူၼ်းႁဝ်းၶႃႈ ဢမ်ႇလႆႈႁဵတ်းႁၢင်ႈသၢင်ႈပွင်သင် ဢႃႇလူဝ်ႇလူဝ်ႇ ပိူၼ်ႈမီးၽူဝ်ၵေႃႈမီးၽူဝ်မိူၼ်ၼင်ႇပိူၼ်ႈ ပိူၼ်ႈမီးမေးၵေႃႈမီးမေးမိူၼ်ၼင်ႇပိူၼ်ႈ လၢတ်ႈၵႂၢမ်းဢမ်ႇပူၼ်ႉသၢမ်ၶေႃႈ လေႃးသႂ်ႇၵၼ် တေတေႃးၵၼ်ယူႇတႃႇသေႇၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ တႃႇၼပႃႇရမီႇ ပွင်ႇဝႃႈတၢင်းမၢၵ်ႈမီးဢေႃႈၼေႃႈ။ ပေႃးၸိူင်ႉၼင်ႇၼၼ် ပဵၼ်ပုၼ်ႈၽွၼ်းလီ တႃႇပုၼ်ႈ ပုၼ်ႈၽွၼ်းလုၵ်ႈလၢၼ်ပီႈၼွင်ႉတႆး ႁဝ်းပဵၼ်ၶႃႈ ႁဝ်းၶႃႈပဵၼ်ၵူၼ်းႁႅင်းၵၢၼ်ယၢၼ်မိူင်း မွင်တီႈမွင်တၢင်း ပေႃႈလဵင်ႉမႄႈလဵင်ႉ ဢမ်ႇပၼ်ဢွၵ်ႇဝၢၼ်ႈဢွၵ်ႇမိူင်း ဢမ်ႇပၼ်ဢွၵ်ႇၵႂႃႇတၢင်းလႂ် တႃႇတီႈတေၵႂႃႇၵၢၼ်ၵႂႃႇၵျွင်း သၢင်ႈပႃႇရမီႇၵေႃႈ ဢမ်ႇလႆႈႁဵတ်းႁေပွၵ်ႈ ၸႃႉၸိူဝ်းၼႆႉ။ မွင်ၵေႃႉယူႇယၢၼ်ၵႆၵၢၼ်ၵျွင်း ယူႇယၢၼ်ၵႆၵၢတ်ႇ ယူႇယၢၼ်ၵႆဝဵင်း ဢမ်ႇမီးၽွင်းယၢမ်း တႃႇတီႈတေလႆႈလုၵ်ႉၵၢင်ၼႂ်ၶိုၼ်ႈမႃးတဵမ်ၸဝ်ႉ ႁုင်ၶဝ်ႈႁဵတ်းၽၵ်းလွင်းသွမ်း ၸဝ်ႈသၢင်ႇၸဝ်ႈၸၢင်းမႃးတုင်းသွမ်းၵေႃႈ ဢမ်ႇလႆႈလွင်းသွမ်း ဢမ်ႇလႆႈၵႂႃႇၵၢၼ်ၵႂႃႇၵျွင်းႁေပွၵ်ႈ ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေလႆႈမီးၽွင်းယၢမ်းလႆႈသၢင်ႈပႃႇရမီႇၸွမ်းၵၼ် ႁဝ်းၶႃႈယွၼ်းပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး ႁႂ်ႈလႆႈပဵၼ်ၶူဝ်ငိုၼ်းႁၢဝ်းၶမ်း ႁႂ်ႈပီႈၼွင်ႉတႆးလႆႈတႆႈၵႂႃႇထိုင်ၵွင်ၵၢၼ်လီ ၵွင်မုင်းၵုသူဝ်ႇ ပွႆးၵိၼ်ယႂ်ႇတၢၼ်းလူင် လူႇသင်ႇၵၢၼ်းၵမ်ဝႃႈ လူႇတဵၼ်းၶဝ်ႈဝႃႈ လူႇတူၼ်ႈငိုၼ်းၶဝ်ႈဝႃႈ ၼႂ်းပီသႃႇသၼႃႇ 2567 ဝႃႇၼႆႉ တီႈၵျွင်းပုတ်ႉထပၢတ်ႈ ၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်း ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 14 လိူၼ်ႁူဝ်တီႈ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ တေႁူပ်ႉထူပ်းၺႃး ၼႂ်းလိူၼ် 8 မႂ်ႇ ၶိုၼ်ႈ 9 ၶမ်ႈၼၼ်ႉၶႃႈၼေႃႈ။ ၶုၵ်းၸႂ်လႆႈ ၶႂ်ႈၸႂ်ထိုင်ၵေႃႈ တၼ်းၶိုတ်းယူႇၶႃႈ။ ၼမ်ၼမ်ဢေႇဢေႇ ၵမ်ႇၸေႇတၼႃႇပဵၼ်လႆႈ ဢမ်ႇလႆႈမၵ်ႉ ဢမ်ႇလႆႈၶၢၼ်ႉ ဢမ်ႇလႆႈဢၢင်ႈဢၢၼ်း ယွၼ်းႁပ်ႉလူၶၢမ်ႇၶႃႈၼေႃႈ။ မိူၼ်ၼင်ႇၼႂ်းဝဵင်းၵဵင်းမႆႇၼႆႉၼေႃႈ ၵႂၢင်ႈယႂ်ႇတၢၼ်ႇလႂ် ႁူမ်ႈႁွမ်းပွင် ပီႇၸေႇ ဝုတ်ႉထု ငိုၼ်း ပုၵ်ႈၸေႃႇၵူဝ်းၵႂႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်လၵ်းသွင်သြႃႇ သမ်ႇမႃႇ ၶူးဝႃးၸဝ်ႈႁဝ်းၶႃႈတႄႉတႄႉ လႆႈတီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ပေႃႈလုင်းၽူၼ်း ႁူမ်ႈႁွမ်းပွင်လႆႈတီႈၼၼ်ႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ ႁူမ်ႈႁွမ်းပွင်တီႈၼၼ်ႈ ပုၵ်ႈၸေႃႇတီႈၼၼ်ႈ။ ပေႃးယူႇတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႈ ပီႈၼွင်ႉတၢင်းပႃႇသၢင်း ၸႃႉၸိူဝ်းၼႆႉၼေႃႈ ယုၵ်ႉတူဝ်ယေႃး ၶိင်း တင်းယိင်းလႄႈၸၢႆး မႃးပုၵ်ႈၸေႃႇၵူဝ်းၵႆႇ ၶွင်တႄႉတႄႉ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းလႆႈ ၼႂ်းဝဵင်းလမ်းပုၼ်း တီႈဝဵင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၼိူဝ်လွႆဢိၼ်းထၼူၼ်း ၸွမ်တွင်ႇသၼ်ပႃႇတွင်း မႄႈဝၢင်း ၵေႃႈမႃးတီႈမႄႈဝၢင်းၶႃႈဢေႃႈၼေႃႈ။ တီႈဝၢၼ်ႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈၵျွင်းပႃႇလႅတ်ႇ ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈၵျွင်းပႃႇလႅတ်ႇၼၼ်ႉၶႃႈဢေႃႈ။ တၢင်းၸွမ်တွင်း တၢင်းလွႆတဝ်ႇ တၢင်းႁွတ်ႇ တေၵႂႃႇတီႈႁွတ်ႇၵေႃႈလႆႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းတႂ်ႈ ႁူင်းယႃသေးယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉ ယူႇတၢင်းမႄႈၸႅမ်ႇ မႄႈၼႃးၸွၼ် မႄႈလႃးၼွႆႉ ႁူမ်ႈႁွမ်းပွင်လႄႈ ပုၵ်ႈၸေႃႇတီႈၼၢင်းၽိူၵ်ႇဢၢင်ႇၶၢဝ်လႆႈ တီႈမႄႈၸႅမ်ႇၶႃႈ ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း သႅင်ႇပိူၼ်ႈယူႇၼႂ်းၵႄႈၵၢင် တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈ ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းလမ်းပုၼ်းၶႃႈ ယွၼ်းၽိတ်ႈမွၵ်ႇလၢတ်ႈဢိတ်းၼိုင်ႈၼေႃႈ။ ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇၶႃႈ ၸိူဝ်းၸႃႉႁဝ်းၶႃႈ ပဵၼ်ပုတ်ႉထပရိၵ်ႈသၢတ်ႈၼေႃႈ ၵွပ်ႈပိူဝ်ႈဝႃႈ လိူၼ်မိထုၼႃႇ လိူၼ်ႁူၺ်ႇတီႈ 6 ၵူႈပီပီ တေပဵၼ်လိူၼ်ထွတ်ႈလိူၼ်မျၢတ်ႈ ပဵၼ်လိူၼ်ၶွပ်ႈၶူပ်ႇဝၼ်းၵိူတ်ႇ ဝၼ်းတေသၼ်ႇထေႇ ၶွင်ၶူးဝႃးၸဝ်ႈႁဝ်းၶႃႈ သြႃႇလီသြႃႇမျၢတ်ႈ ၶူးဝႃးၸဝ်ႈႁဝ်းၶႃႈ သရီသီဝိၸႆး ဝၼ်းတီႈ 11 ၵူႈပီပီ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇဝႃႈတၢင်းလမ်းပုၼ်း တၢင်းၵဵင်းမႆႇဝႃႈ တီႈလႂ်ၵေႃႈယဝ်ႉၶႃႈ ၸိူဝ်းၸႃႉႁဝ်းၶႃႈ ၼပ်ႉယမ်ၵူဝ်းၵႆႇ မၵ်းမၼ်ႈမၼ်ႈၵိုမ်း ယူႇတေႃႇပႃႇရမီႇ ၶွင်ၶူးဝႃးၸဝ်ႈႁဝ်းၶႃႈ သရီသီဝိၸႆး ဢၼ်ဝႃႈၼၼ်ႉ ဝၼ်းတီႈ 11 ၸွမ်းတၢင်းဢၵျူဝ်းယႃႉ ပိူၼ်ႈၵေႃႈတေမီးပၢင်ပွႆး ၸႃႇၵ ဢေႃႇၸႃႇ ဢႃႇႁႃႇရ တၢင်းၵိၼ်တၢင်းယမ်ႉလႄႈ ႁဵတ်းပၢင်ပွႆး လူႇၵၢပ်ႈဢၢပ်ႈပၼ် ၶူးဝႃးၸဝ်ႈႁဝ်းၶႃႈ တီႈၸဝ်ႈႁဝ်းၶႃႈ ၶုၵ်းၶူၼ်ႉဝူၼ်ႉ ၵေႃႇတင်ႈပုၵ်းတင်ႈဝႆႉပၼ် ပဵၼ်ၽွၼ်းလီတေႃႇၵူၼ်းဢမျႃးတင်းၼမ် ၸဵမ်ဢၼ်ၵူၼ်းၽၢၼ် ၵူၼ်းမီး ၵူၼ်းယွမ်ႇ ၵူၼ်းပီး ႁၢင်ႈလီႁၢင်ႈၸႃႉ မိူၼ်ၼင်ႇ ၸေႇတီႇထၢတ်ႈမျၢတ်ႈ ၵွင်းမူးလွႆသုတဵပ်ႈ မႃးၸႃႉၸိူဝ်းၼႆႉ ၸေႇတီႇၵွင်းမူး ၸရွပ်ႈသႃလႃး ၶူဝ်ၶမ်း မႄႈၼမ်ႉဢွၼ်ႇၼမ်ႉလူင်ဝႃႈ ႁူင်းႁဵၼ်းႁူင်းလိၵ်ႈ ၵၢၼ်ၵျွင်းႁွင်ႈဝတ်ႉ ၸဝ်ႈႁဝ်းၵေႃႇတင်ႈပုၵ်းတင်ႈမႃး မိူဝ်ႈၸဝ်ႈႁဝ်းၶႃႈ တိုၵ်ႉၵႂႃႇလႆႈပႆလႆႈ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၶႃႈ။ ၽွင်းယၢမ်းပီၼႆႉၵေႃႈ ပဵၼ်ဝၼ်းၶုၵ်းၶူၼ်ႉဝူၼ်ႉ ထိုင်ၵုင်ႇၵုၼ်းမုၼ်ငဝ်း ပႃႇရမီႇၸဝ်ႈႁဝ်းၶႃႈ။ သင်ၸိူင်ႉၼင်ႇဝႃႈ ၸဝ်ႈႁဝ်းတိုၵ်ႉယူႇၼႂ်းၵမ်ႇၽႃႇလေႃးၵၼႆႉၵေႃႈ ဢႃႇယုၸဝ်ႈႁဝ်း တေလႆႈယူႇ 146 ပီ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းပီသႃႇသၼႃႇ 2567 ဝႃႈၼႆ ပၢႆဢမ်ႇပေႃးၼႂ်းပီၼႆႉၶႃႈၼေႃႈ။ မိူဝ်ႈလဵဝ်ၵေႃႈ လႆႈၸူႉတုမ်ပွင်လေႃး ဢဝ်သိုၵ်းပိုၼ်းၽွၼ်းလီၸဝ်ႈႁဝ်းၶႃႈ တီႈၸဝ်ႈႁဝ်းပဵၼ်တီႈၸူႉတုမ်ပွင်လေႃး မၢၵ်ႇႁူဝ်ၸႂ်ၵူၼ်းဢမျႃးတင်းၼမ် ပီႈၼွင်ႉၶႄႇ ၶၢင် ယၢင်း တႆး ပလွင် ပဢူဝ်း ပီႈၼွင်ႉၵူၼ်းယိူၼ်းၵူၼ်းမိူင်း ၸိူဝ်းၸႃႉႁဝ်းၼပ်ႉယမ်ပုတ်ႉထသႃႇသၼႃႇ တီႈပဵၼ်ပုတ်ႉထပရိၵ်ႈသၢတ်ႈ ၼမ်ႉဢုပ်ႇၵႂၢမ်းတၢင်းလၢတ်ႈ ပႅၵ်ႇပိူင်ႈၵၼ်သေတႃႉၼႆၵေႃႈ တၢင်းၼပ်ႉယမ်ၵူဝ်းၵႆႇ ဢၼ်ဝႃႈၼၼ်ႉ ၶူးဝႃးၸဝ်ႈႁဝ်းၶႃႈ မဵတ်ႉတႃႇပၼ်ၵူႈၸိူဝ်ႉၶိူဝ်းၵူႈၽႃႇသႃႇ။ ပေႃးၸိူင်ႉၼင်ႇၼၼ် ပိူၼ်ႈၵေႃႈ ၽွမ်ႉၽဵင်ႇၽွမ်ႉႁူမ်ႈၵၼ် ၽူႈယႂ်ႇၵူၼ်းလူင် ၽၢႆႇဢုပ်ႉပိူင်ႇ ၽၢႆႇသင်ႇၶႃႇ ၽၢႆႇတၵႃႇ ၵေႃႈလႆႈဢဝ်ၸူႉတုမ်သိုၵ်းပိုၼ်းၸဝ်ႈႁဝ်းၶႃႈ ယိုၼ်ႈပၼ် UN ယူႇၼႅတ်ႉသၵူဝ်ႇ ပိူၼ်ႈႁွင်ႉၼႆၼေႃႈ တၢင်းမိူင်းထႆး ပီႈၼွင်ႉႁဝ်းၶႃႈ။ ၼင်ႇႁိုဝ်တေဢဝ်သိုၵ်းပိုၼ်းၸဝ်ႈႁဝ်းၶႃႈၼၼ်ႉ ၵႂႃႇဝႆႉၼႂ်းႁေႃၶမ်းၶွင် UN သေလႄႈ ယုၵ်ႉယွင်ႈပဵၼ် ၽူႈတီႈမီးၵုင်ႇမုၼ်ႁူမ်ႈငဝ်းတေႃႇၵမ်ႇၽႃႇ ပဵၼ်ၽွၼ်းလီတေႃႇၵမ်ႇၽႃႇ ပဵၼ်ၽွၼ်းလီၼႃႇ တေႃႇၵူၼ်းၵူႈၸိူဝ်ႉၶိူဝ်းၵူႈသႃႇသၼႃႇ ပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ပေႃးတေႁွတ်ႈၽႅဝ်ၵႂႃႇ ၼႂ်းပီသႃႇသၼႃႇ 2569၊ 2570၊ 2571 ၼႆၵေႃႈ ပိူၼ်ႈၵေႃႈတေမီးပၢင်ပွႆး ဢွင်ႇယႃႇဢွင်ႇၵျွင်း တေႃႇပႃႇရမီႇၶွင်ၶူးဝႃးၸဝ်ႈႁဝ်းၶႃႈ တီႈၸဝ်ႈႁဝ်းၶႃႈတေလႆႈ ဢဝ်ၼႃႇမၸိုဝ်ႈသဵင်ၽွၼ်းလီၸဝ်ႈႁဝ်းၶႃႈ ၵႂႃႇယူႇၼႂ်းႁေႃၶမ်းၶွင် UN ယူႇၼႅတ်ႉသၵူဝ်ႇၼႃႇ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပဵၼ်ပုၼ်ႈၽွၼ်းလီၼေႃႈ ပီႈၼွင်ႉတႆးႁဝ်း ပူႇႁဝ်း ၼၢႆးႁဝ်း ၵူၼ်းသိုပ်ႇပူၼ်ႉ ပၢၼ်သိုပ်ႇပၢၼ် ပဵၼ်ၽွၼ်းလီ တေႃႇလုၵ်ႈလၢၼ်ပီႈၼွင်ႉတႆး တီႈလႆႈၸွႆႈထႅမ် တေႃႇၶူးဝႃးၸဝ်ႈႁဝ်းၶႃႈ။ ဢမ်ႇဝႃႈ ၸဝ်ႈၶုၼ်ၵၼ်းၵေႃႈယဝ်ႉ၊ ၸဝ်ႈၶုၼ်ၵၼ်းၼႆႉ ၵမ်းဢွၼ်တၢင်း ၸိုဝ်ႈတႄႉတႄႉပိူၼ်ႈ တႄႇငဝ်ႈပိူၼ်ႈ ႁွင်ႉဝႃႈ သၢင်ႇၵၼ်ႇၼ ပဵၼ်ၸႃႇတိ တၢင်းမွၵ်ႇမႆႇ ႁိမ်းဝဵင်းလၢင်းၶိူဝ်း ႁိမ်းမိူင်းၼၢႆး။ ၸဝ်ႈၶုၼ်ၵၼ်း လႆႈမႃးလၢႆႈၸိုဝ်ႈ ယူႇတီႈၵဵင်းမႆႇ လႆႈမႃးၶိုၼ်ႈၶူၺ် ၸဝ်ႈမိူင်းၵဵင်းမႆႇ ယဝ်ႉၵေႃႈ လႆႈမႃးတႄႇၼႃႈႁိူၼ်း ၸွမ်းမႄႈဝၼ်းလီ ပဵၼ်လုၵ်ႈယိင်း ၶွင်ၽယႃးၼႃးဝႃးၵဵင်းမႆႇ ၼႂ်းၵၢပ်ႈပၢၼ်ၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈလုၵ်ႉတၢင်းမွၵ်ႇမႆႇ မႃးတၢင်းၼႃးၵူင်း ဝၢၼ်ႈႁၢတ်ႇ ၸႃႉၸိူဝ်းၼႆႉ ၶဝ်ႈမႃးတၢင်းမႄႈႁွင်ႈသွၼ် ပဵၼ်ၵူၼ်းၵႃႉၶၢႆ ယႃႈတႅင်ႈယႃႈၽွင် ဢဝ်လူဝ်ႇလူဝ်ႇ ပိူၼ်ႈၶႅၼ်ႇၼႃႇ လွင်ႈယႃႈတႅင်ႈယႃႈၽွင် ၸႃႉၸိူဝ်းၼႆႉ။ ၵမ်းလိုၼ်းသုတ်းမႃးၵေႃႈ ပိူၼ်ႈၵေႃႈ ၵႃႉၶၢႆလွင်ႈၶူဝ်းလဵင်းပႃး ၼၼ်ႉၼေႃႈ။ တေႃႇပေႃးလႆႈမႃးထိုင်ဝဵင်းၵဵင်းမႆႇ လႆႈပဵၼ်သထေးလူင်ဝဵင်းၵဵင်းမႆႇၼႆလႄႈ ပဵၼ်ၸဝ်ႈၶွင်ၸၢင်ႉမႃႉဝူဝ်းၵႂၢႆး။ ၵၢပ်ႈပၢၼ်ၼၼ်ႉ ၽႂ်ပဵၼ်ၸဝ်ႈမႃႉၸဝ်ႈၸၢင်ႉ ၸဝ်ႈမႃႉၸဝ်ႈဝူဝ်းၼႆ သထေးလူင်လူး ၼႂ်းၵၢပ်ႈပၢၼ်ၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းၵၢပ်ႈပၢၼ် ပီသႃႇသၼႃႇ 2444 ၼႂ်းၵၢပ်ႈပၢၼ်ၼၼ်ႉ ပီႈၼွင်ႉႁဝ်းၶႃႈ ပၢႆဢမ်ႇပေႃး ဢူဝ်း ၸဝ်ႈၶုၼ်ၵၼ်းၼႆႉ ပိူၼ်ႈပဵၼ်ပေႃႈလဵင်ႉလၢၵ်ႈမႆႉ ယူႇတၢင်းမိူင်းပၢဝ်ႉ ပီႈၼွင်ႉႁဝ်းၶႃႈ၊ မႃးတၢင်းမိူင်းပၢဝ်ႉ မႃးတၢင်းမႄႈၸူဝ်ႉ ၸႃႉၸိူဝ်းၼႆႉလူး ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် လႆႈၸွႆႈၶူးဝႃးၸဝ်ႈႁဝ်းၶႃႈ ႁဵတ်းသဵၼ်ႈတၢင်းၶိုၼ်ႈ ၸေႇတီႇၵွင်းမူးလွႆသုတဵပ်ႈ တီႈတၢင်းငွၵ်း တၢင်းၵူင်ႉၶုၼ်ၵၼ်းၼႃႇ ဢွၼ်တၢင်းတီႈတေထိုင် ၸေႇတီႇၵွင်းမူးလွႆသုတဵပ်ႈၼႃႇ ဢၼ်ၼၼ်ႉၼႃႇ။ ပေႃးၽႂ်ၶႂ်ႈႁၼ်ၵေႃႈ ၵႂႃႇပေႃႉထၢတ်ႈပုင်ႇၵိုၵ်းၼေႃႈ ပီႈၼွင်ႉႁဝ်းၶႃႈ။ လုၵ်ႈလၢင်းလုၵ်ႈလၢၼ်ပိူၼ်ႈ ယူႇတၢင်းသၼ်သၢႆးလူင်ဝႃႈ တၢင်းဝၢင်းသိင်ၶမ်းဝႃႈ တၢင်းပႃႇတၼ်းဝႃႈ ၵဵင်းယိုၼ်းဝႃႈ ၼမ်ၼႃႇ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ငဝ်ႈႁၢၵ်ႈၶွင်ပီႈၼွင်ႉတႆးႁဝ်းၶႃႈ တီႈပဵၼ်လုၵ်ႈလၢင်းလုၵ်ႈလၢၼ် ၸဝ်ႈၶုၼ်ၵၼ်း ပီႈၼွင်ႉႁဝ်းၶႃႈ။ ပၢႆဢမ်ႇပေႃး ၸၢႆးသၢင်ႇသႃႇၼႆႉၵေႃႈ လုၵ်ႈလၢင်းလုၵ်ႈလၢၼ်ပိူၼ်ႈ ယူႇတၢင်းလမ်းပုၼ်း တီႈပဵၼ်ၽူႈႁတ်းႁၢၼ် ဢဝ်ၶဝ်ႈသွမ်းၽၵ်းသွမ်း ၶဝ်ႈၵႂႃႇလူႇၵၢပ်ႈဢၢပ်ႈ တေႃႇၶူးဝႃးၸဝ်ႈႁဝ်းၶႃႈ မိူဝ်ႈၸဝ်ႈႁဝ်း တၢင်းၽၢႆႇဝၢၼ်ႈမိူင်း ဢဵၼ်းဢၢၼ်းတီႈတေႁဵတ်းႁႂ်ႈၸဝ်ႈႁဝ်းၶႃႈ လူႉသုမ်းၼႂ်းၸိုဝ်ႈသဵင်ၼႆလႄႈ တီႉယွပ်းဢဝ်ၸဝ်ႈႁဝ်းၶႃႈ ဢဝ်ၵႂႃႇဝႆႉၼႂ်း ဝိႁႃရထမ်ႇမယုင်ႇ တီႈၵျွင်းႁႃႇရိၽုၼ်ႇၶျႆးၼၼ်ႉ ၵေႃႈမီးပီႈၼွင်ႉတႆး လႆႈဢဝ်ၶဝ်ႈသွမ်းၽၵ်းသွမ်း ၶဝ်ႈၵႂႃႇလူႇၵၢပ်ႈဢၢပ်ႈပၼ် တီႈၼႂ်းသိမ်ႇ တီႈၵျွင်းႁႃႇရိၽုၼ်ႇၶျႆး ပီႈၼွင်ႉႁဝ်းၶႃႈၼေႃႈ။ ၸၢႆးသၢင်ႇပွမ်ၼႆႉၵေႃႈ ပဵၼ်လၵ်းသမႃးၸွမ်းၶူးဝႃးၸဝ်ႈႁဝ်းၶႃႈ တင်းၶူးဝႃးၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီႈလႄႈ ၶူးဝႃးၸဝ်ႈႁဝ်းၶႃႈ သရီႇသီႇဝိၸႆး ပဵၼ်လၵ်းသမႃးလူင် ၵႂႃႇႁဵတ်းၵၢၼ်ႁဵတ်းၵျွင်း တီႈၼၼ်ႈတီႈၼႆႈ လၵ်းသမႃးလူင်ၶႃႈ ၸၢႆးပွမ်ၼႆႉၼေႃႈ ၵႂႃႇတၢင်းသီၶူမ်းၶမ်း ၽယဝ်းပုၼ်ႉ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပၢႆဢမ်ႇပေႃး ဢၼ်ၼႆႉၵေႃႈ မီးၸၢႆးသၢင်ႇဢွၼ်ႇ ၸၢႆးပုင်ႇၼႃႉ ၸၢႆးသၢင်ႇဢွၼ်ႇၼႆႉ ပိူၼ်ႈၵႂႃႇပဵၼ်သထေး ၵေႃႇတင်ႈပုၵ်းတင်ႈၼႃႈႁိူၼ်းတႃယေး ပိူၼ်ႈဝႆႉယူႇတၢင်းမိူင်းငၢဝ်း ၸႄႈတွၼ်ႈလမ်းပၢင်းပုၼ်ႉ တူင်ႇဝဵင်းၸႄႈဝဵင်းငၢဝ်း ၸႄႈတွၼ်ႈလမ်းပၢင်း ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ သၢင်ႇပုင်ႇၼႃႉၼႆႉၵေႃႈ ပိူၼ်ႈၵႂႃႇလႆႈပဵၼ်သထေးလူင် ငဝ်ႈႁၢၵ်ႈၸိူဝ်ႉၶိူဝ်းပိူၼ်ႈ ၵႂႃႇၽႄယူႇတၢင်းမႄႈတမ် တူင်ႇဝဵင်းၸႄႈဝဵင်းမႄႈသူၺ် ၸႄႈတွၼ်ႈၵဵင်းႁၢႆး ၼႆၶႃႈ။ မၼ်းၽႄၵႂႃႇၵူႈတီႈၵူႈတၢင်း။ ပေႃးၸိူင်ႉၼင်ႇၼၼ် ၽွၼ်းလီပႃႇရမီႇၶွင်ၶူးဝႃးၸဝ်ႈႁဝ်းၶႃႈ ပီၼႆႉၵေႃႈ ပိူဝ်ႈဝႃႈပဵၼ်ၶွပ်ႈၶူပ်ႇ 146 ပီ 146 ပီ ၽွၼ်းလီၶူးဝႃးၸဝ်ႈႁဝ်းၶႃႈ ၽႂ်လႂ်တေၸႃႇၵ ၽႂ်လႂ်တေၵႂႃႇႁပ်ႉဢဝ် ဢေႃႇၸႃႇဢႃႇႁႃႇရ တၢင်းၵိၼ်ၸွမ်းပၢင်ပွႆး တီႈပိူၼ်ႈႁဵတ်းတၢင်းလမ်းပုၼ်းၵဵင်းမႆႇ ၵေႃႈလႆႈၼေႃႈ ပီႈၼွင်ႉႁဝ်းၶႃႈ။ ၶွပ်ႈၶူပ်ႇ 146 ပီ ၶွင်ၶူးဝႃးၸဝ်ႈႁဝ်းၶႃႈ ဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 11 ဝၼ်းမိူဝ်ႈႁိုဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တီႈဝႃႈ တေမီးပၢင်ပွႆးဢွင်ႇယႃႇဢွင်ႇၵျွင်း ပၢင်ပွႆးၶွင်ၶူးဝႃးၸဝ်ႈႁဝ်းၶႃႈၼၼ်ႉၵေႃႈ 150 ပီၶႃႈ။ တေပဵၼ်ပီ ၼႂ်းပီသႃႇသၼႃႇ 2571 ဝႃႇပုၼ်ႉ ပီႈၼွင်ႉႁဝ်းၶႃႈ။ ဢၼ်ၼႆႉၵေႃႈ မွၵ်ႇလၢတ်ႈပီႈၼွင်ႉတႆးႁဝ်း ၼႃႇမၸိုဝ်ႈသဵင်ပီႈၼွင်ႉတႆးႁဝ်းၶႃႈၵေႃႈ ၵႂႃႇယူႇၼႂ်းပုၼ်ႉဢေႃႈၶႃႈ၊ ယူႇၼႂ်း UN ပႃး ယူႇၼႂ်း ယူႇၼႅတ်ႉသၵူဝ်ႇ ပႃး ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈၶႃႈႁဝ်း ပေႃးၸရေးပၢၼ်ၵဝ်ႇၵေႃႈ လႆႈဢဝ်သိုၵ်းပိုၼ်းတီႈလီလီ သူင်ႇပၼ်ပႃး ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူမ်ႈၵွမ်ႈၼွမ်းဝႆႈ ပီႈၼွင်ႉမႄႈလိမ်းမႄႈတႅင်ဢေႃႈ။ ၽိတ်ႈပၢင်းမိူဝ်းဝႆႈပၼ်ယဝ်ႉၶႃႈ။ ႁူမ်ႈႁွမ်းပွင် ပိတ်ႉၸေးဝုတ်ႉထု ငိုၼ်းသၢင်ႈပႃႇရမီႇ ၸွမ်းၵၼ်လႆႈ တီႈႁိူၼ်းပေႃႈလဵင်ႉတွင် ယူႇတီႈဝၢၼ်ႈၵျေႃႇလႄး ၽၢႆႇဢွၵ်ႇၶူဝ်မႄႈၼမ်ႉပိင်းၵျေႃႇလႄး ပူၼ်ႉၽႆးလႅင်ၽႅပ်ႉမႅပ်ႈၵႂႃႇ တေယူႇၽၢႆႇၶႂႃမိုဝ်း ယၵ်ႉတူၺ်းသဝ်လဵၵ်း ႁူင်းပွႆႇသဵင် ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝုတ်ႉထု ငိုၼ်းၵေႃႈ လႆႈတီႈၼၼ်ႈၶႃႈဢေႃႈ။ ယဝ်ႉၵေႃႈ တၢင်းၶျႆးပၵၢၼ် မိူင်းၽၢင်ၶႃႈ ႁူမ်ႈႁွမ်းပွင်လႄႈ ပုၵ်ႉၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် လႆႈတီႈလဵဝ်ၶႃႈ ပီႈၼွင်ႉႁဝ်းၶႃႈ။ တီႈၼမ်ႉမေႃႇသၢဝ်းဝႃး တီႈဢၼုသႃႇဝရီး ၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၵူၺ်းၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး၊ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ မိူဝ်ႈၽုၵ်ႈ ႁဵတ်းဢီႈသင်လီဢေႃႈ၊ ဢမ်ႇလီႁဵတ်းဢီႈသင်လႆႈၶႃႈ။ ၵမ်းတေမႃးသပ်းလႅင်းၼႄပၼ်ထႅင်ႈ သျႄးပၼ်ၼမ်ၼမ် ထွမ်ႇတႄႇငဝ်ႈတေႃႇထိုင်ပၢႆ လႆႈၵုသူဝ်ႇၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဢေႃႈၶႃႈ ၸူမ်းတႄႉတႄႉၶႃႈ မွၵ်ႈၵႃႈၼႆႉၵွၼ်ႇၼေႃႈ ပီႈၼွင်ႉႁဝ်းၶႃႈ။ ၵမ်းတေပိုတ်ႇၽုၺ်ႇပၼ်ထႅင်ႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉၵဵင်းလၢဝ် မိူင်းငၢႆး ၼႃးဝၢႆ မိူင်းၼႃႉ၊ ပီႈၼွင်ႉဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၶႃႈ ႁူမ်ႈၵိၼ် ႁူမ်ႈလူႇ ႁူမ်ႈလွင်းပွင် ပိတ်ႉၸေးဝတ်ႉထု ငိုၼ်းလၢႆး ပုၵ်ႈၸေႃႇၵူဝ်းၵႂႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႆႈတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇ သိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး လုၵ်ႉၵဵင်းလၢဝ်ၵႂႃႇမႄႈတႅင် ယူႇၽၢႆႇၶႂႃမိုဝ်း၊ မႄႈတႅင်ၵႂႃႇၵဵင်းလၢဝ် ယူႇၽၢႆႇသၢႆႉမိုဝ်းၶႃႈ။ ပီႈၼွင်ႉႁဝ်းၶႃႈ ပုၵ်ႈၸေႃႇလႆႈတီႈၼၼ်ႈ။ တၢင်းမိူင်းပၢဝ်ႉၵေႃႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းပဵင်းလူင် လၵ်းတႅင်ႇ ၸူမ်းၸွမ်းၶႃႈ။ ၽူႈလႂ်ပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်ၵေႃႈယဝ်ႉ၊ ၽူႈလႂ်ပဵၼ်သႅင်ၾႆး တဵၼ်းဢၢင်းၽိူၵ်ႇဢၢင်းၶၢဝ် ထွင်ပိူင်းပၼ်ၵေႃႈယဝ်ႉ။ ဢလူဝ်ႇလူဝ်ႇ ဢွင်ႇပေႃႈၸေးလေး ပဵၼ်ဢၼ်ၸူမ်းသိူဝ်းၸွမ်းၶႃႈ။ ၼႃႇမၸိုဝ်ႈသဵင်ၵေႃႈမႃးယဝ်ႉ။ မိူဝ်ႈၽုၵ်ႈတေယွၼ်းၽတ်းႁေႃး ဢၼုမေႃးတၼႃႇသႃႇထု ၸွမ်းၸဝ်ႈတႃႇၼ ပဵၼ်ၽွၼ်းလီၽွၼ်းၵျႃႉ ၸိူဝ်းၸႃႉမၵ်းမၼ်ႈမၼ်ႈၵိုမ်းယူႇ ၼႂ်းသႅင်ၾႆး တဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈၽိတ်ႈပၢင်းပုၵ်ႈၸေႃႇ ၶွင်တႄႉတႄႉ မႃးၵူဝ်းၵႂႆႇတႆႈ ဢမျၢတ်ႈၼမ်ႉတွၼ်း တၵ်းတေလႆႈ မဵဝ်းၼိုင်ႈၵေႃႈမဵဝ်းၼိုင်ႈ ပၢတ်ႈၼႆႉ ပိူၼ်ႈဢွင်ႇတႄႉဢွင်ႇဝႃႈၼေႃႈ ပဵၼ်ဢၼ်ၸူမ်းသိူဝ်းၸွမ်းၶႃႈ။ တၢင်းပဵင်းလူင် လၵ်းတႅင်ႇ ပုၵ်ႈၸေႃႇၵူဝ်းၵႂႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၸိၼ်ႉၸႅင်ႈၸေး ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ဢေႃႈ။ ၼႂ်းဝဵင်းဝဵင်းႁႅင်ၵေႃႈ မႃးတီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်း တေႁူမ်ႈႁွမ်းပွင်ၵေႃႈ ႁူမ်ႈႁွမ်းပွင်လႆႈ ပုၵ်ႈၸေႃႇၵူဝ်းၵႂႆႇလႆႈ။ တေယုၵ်ႉတူဝ်ယေႃးၶိင်း တင်းယိင်းလႄႈၸၢႆး ပႃးၵၼ်ၵႂႃႇႁူမ်ႈႁွမ်းပွင် ၼႂ်းဝၼ်းတီႈယၢတ်ႇၼမ်ႉၶႂၢမ်းတဝ်ႈ တီႈၵျွင်းပုတ်ႉထပၢတ်ႈၽႃၼၢမ် ဝၼ်းတၼင်းၼူၺ်ႇ ဝၼ်းတီႈ 14 ၵေႃႈလႆႈၶႃႈၼေႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉပႆႇမီးဝႂ် တႃႇတီႈတေၵႂႃႇ တႃႇပႆတၢင်းၵႆၵေႃႈ ၵပ်းသိုပ်ႇႁဵတ်းၵၼ်ဝႆႉဢွၼ်တၢင်းၼေႃႈ။ ၵိုတ်းထႅင်ႈ 1 လိူၼ်ၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် တၢင်းမႄႈသၢႆ ပုၵ်ႉၸေႃႇၵူဝ်းၵႂၢႆး တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈပွင်လႆႈ ယူႇတီႈတၢင်းလၢၼ်ႉသွင် တီႈႁိူၼ်း မႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပႃႈ ဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းလႆႈတီႈၼၼ်ႈ။ မႄႈလဵင်ႉၵဵင်းႁၢႆး ပေႃႈလဵင်ႉတၢင်းမႄႈသူၺ်ၶႃႈ ၵူၼ်းဝၼ်းတၼင်းၼူၺ်ႇ ဝၼ်းတိတ်ႉ ပိူၼ်ႈလႄႇၵၼ်ငိူင်ႉဝႄႈသီ သွမ်ႈထဝ်ႈသွမ်ႈၼုမ်ႇၼေႃႈ။ ဢၼ်ၼႃႇဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႇၵၼ်သုင်းသွင်ၸႂ်ႉသီလႅင်ဢေႃႈ။ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိတ်ႉၸေး ၼႂ်းထူင်ၼႂ်းထွင်ႇ တေႁွမ်ပွင်ငိုၼ်းၶမ်းပိတ်ႉၸေး ၼမ်လိူင်ႇလႆႈ လႄႇၵၼ်သုင်းသွင်ၸႂ်ႉသီၶၢဝ် သီၶၢဝ်ထဝ်ႈ သီလမ် ပေႃးႁႂ်ႈမီးတၢင်းမဵတ်ႉတႃႇတြႃးယူႇလူၺ်ႈၵၼ် လႄႇၵၼ်သုင်းသွင်ၸႂ်ႉသီၶဵဝ် သီမုၼ်ထဝ်ႈမုၼ်ၼုမ်ႇ လႄႈ သီၶမ်း။ ၼမ်ႉၵၢမ်ႇၵဵဝ်ႇၸတႃႇဝႃႇသၼႃႇ ၵူၼ်းတၼင်းၼူၺ်ႇ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ လႄႇၵၼ်သိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၵျႃႇသပတေး ဝၼ်းၽတ်း လႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်သိုဝ်ႉႁူပ်ႉထူပ်းၺႃး ၼႂ်းဝၼ်းဢၢင်ႇၵႃႇ ပေႃးပဵၼ်ၵူၼ်းတၼင်းၼူၺ်ႇ ဝၼ်းတိတ်ႉ ပီႈၼွင်ႉႁဝ်းၶႃႈၼေႃႈ။ တၼင်းၼူၺ်ႇပီၼႆႉ ပဵၼ်ၽူႈမီးၼမ်ႉၵၢမ်ႇဝႃႇသၼႃႇလီၶႃႈ ၶတ်းၸႂ်ၵျူဝ်းၸႃး တႃႇတီႈတေႁဵတ်းႁႅၵ်ႈ တႃႇတီႈတေ ၶႂၢၵ်ႈတၢင်းမၢၵ်ႈမီး ၸီးပွႆးယေးၵၼ် ၶတ်းၸႂ်ၶႃႈ။ ပၢႆပေႃးပဵၼ်ပီၼၵႃးထႅင်ႈ ပီၼႆႉပဵၼ်ပုၼ်ႈၽွၼ်းလီၼႃႇ ၸိူဝ်းၸႃႉတေဢဝ်လုၵ်ႈဢဝ်လၢင်းၼႄႇ ၸႃႉၸိူဝ်းၼႆႉပဵၼ်ပုၼ်ႈၽွၼ်းလီၼႃႇၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈပွင် ပိတ်ႉၸေးဝတ်ႉထုငိုၼ်း ပုၵ်ႉၸေႃႇၵူဝ်းၵႂၢႆး တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉလႆႈတီႈ လဵၼ်ႇႁႃႈၸၵ်းသၢၼ် လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇ တၢင်းလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ တီႈပိူၼ်ႈၶၢႆလူင်ႉၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ တၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆးၵေႃႈ ၵႂႃႇတီႈဝၢၼ်ႈလၢႆႈတႃႈလေႃႉ ပွၵ်ႉမူႇတီႈ 18 ၼၼ်ႉၶႃႈ။ သဵၼ်ႈတၢင်းၶိဝ် 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်းၼၼ်ႉၶႃႈဢေႃႈ။ ပေႃးယူႇၼွၵ်ႈဝဵင်းၵဵင်းႁၢႆးၵေႃႈ တီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ၼၼ်ႉၶႃႈ။ ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈသူၺ်ၶႃႈ ၵႂႃႇတီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃႇရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ မႄးၵႃးၸၢၼ်း ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းလွမ်မုၼ်ၼုၼ်ၸႂ်ပၼ် ထႅင်ႈပုၵ်ႈၼိုင်ႈၶႃႈၼေႃႈ။ ပေႃႈထဝ်ႈတၢင်းလမ်းပုၼ်း မႄႈထဝ်ႈတီႈယူႇတၢင်းလွႆသၵဵတ်ႇၶႃႈၼေႃႈ။ ၶႂ်ႈထွမ်ႇၸၢတ်ႈသႅင်းတႆးထႅင်ႈပုင်ႈ ပေႃႈၸေးလေးလႆႈၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၶႃႈ ၸူမ်းတႄႉတႄႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉလႆႈသျႄးပၼ်ပႃး ၵဵဝ်ႇၸႃႉသိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶိူဝ်းတႆး ၸွမ်းၵၼ်ၶႃႈ။ တႃႇဝုၼ်ပုၼ်ႈၽွၼ်း ၸိူဝ်းၸႃႉတေၶၢႆႉ တီႈယူႇတီႈၵိၼ် လူင်းၼႃးၵၢၼ်မႂ်ႇ သိုဝ်ႉလူတ်ႉလႃးၵႃးၶီႇၵၼ် ၼႂ်းၽွင်းယၢမ်းလိူၼ် 7 မႂ်ႇ မီးဝၼ်းပွၵ်ႉတႃႇႁူး ဝၼ်းပုတ်ႉ တီႈ 12 ၵျႃႇသပတေး ဝၼ်းၽတ်း တီႈ 13 ဝၼ်းၸၼေႇ ဝၼ်းသဝ် တီႈ 15 ၸမ်ၼႆႉ လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ပီႈၼွင်ႉဝဵင်းလမ်းပၢင်း ၼႂ်းဝဵင်းလမ်းပၢင်း ပုၵ်ႈၸေႃႇၵူဝ်းၵႆႇ တီႈၼင်ႇၽိူၵ်ႇဢၢင်ႇၶၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်းလၢႆး တီႈသႅင်ႇမႄႈပႃႈမႃးလီ ယူႇတီႈတၢင်းၽႄသီ ၸုမ်ႇႁိမ်ၵဵတ်ႉၵႃႇ တႃႈလူတ်ႉမႄႈထႃး ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်းၶူၵ်ႉၼႆႉၶႃႈဢေႃႈ ပီႈၼွင်ႉတၢင်းလမ်းပၢင်းၼေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင်ပိတ်ႉၸေးဝတ်ႉထုငိုၼ်းလႆႈတီႈၼၼ်ႈ။ ပီႈၼွင်ႉတၢင်းဝဵင်းၶုၼ်ယူမ်း ၸႄႈတွၼ်ႈမႄႈႁွင်ႈသွၼ်ၶႃႈ ႁူမ်ႈႁွမ်းပွင်ပိတ်ႉၸေးဝတ်ႉထုငိုၼ်း ပုၵ်ႈၸေႃႇၵူဝ်းၵႆႇ တီႈၼင်ႇၽိူၵ်ႇဢၢင်ႇၶၢဝ် လႆႈတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်း။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပေႃးယူႇတၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉတၢင်းႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တွင်ႈထၢမ်ႁႃၼွင်ႉယိင်းသၢဝ်ၶမ်းၽူင်း ဢမ်ႇၼၼ် တေၵႂႃႇတီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပုင်ႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇၵေႃႈလႆႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃႉ မႃးၼႂ်းဝဵင်းပၢင်မၢၵ်ႇၽႃႉ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵဵတ်ႉၵႃး ယဝ်ႉၵေႃႈ ပေႃးတၢင်းမိူင်းပၢႆး ၵႂႃႇတီႈသႅင်ႇၼၢင်းသၢင်းလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ မိူဝ်ႈၽုၵ်ႈပဵၼ်ဝၼ်းတၼင်းလႃႇ ဝၼ်းၸၼ် တီႈ 10 ၼႂ်းလိူၼ်ႁူၺ်ႇတီႈ 6 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 7 မႂ်ႇၶိုၼ်ႈ 4 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၵဵင်းမႆႇ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ တီႈႁဝ်းၶႃႈၵႂႃႇပုၵ်ႈၸေႃႇ တီႈၼင်ႇၽိူၵ်ႇဢၢင်ႇၶၢဝ်ၵၼ် ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းထူၵ်ႈၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ လိူၼ် 7 မိူဝ်ႈၽုၵ်ႈတၼင်းလႃႇ ဝၼ်းၸၼ်ၵေႃႈ ပဵၼ်ဝၼ်းပႅတ်ႈထႅင်ႈဝၼ်းၼိုင်ႈ ဢမ်ႇလီတေၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ တၢင်းလီတၢင်းမျၢတ်ႈ တီႈပဵၼ်မင်ႇၵလႃႇ တႃႇႁဝ်းတေလီသေဢွၼ်တၢင်းသေၵဝ်ႇ ၶိုၼ်ႈယႂ်ႇမၢၵ်ႈမီးၵႂႃႇၼႃႈ ၶိူဝ်းတႆးႁဝ်း ဢမ်ႇလႄႇၵၼ်တေၸႃႉႁဵတ်းႁႅၵ်ႈ ႁူပ်ႉထူပ်းၺႃးဝၼ်းပႅတ်ႈ မိူဝ်ႈၽုၵ်ႈပဵၼ်ဝၼ်းပႅတ်ႈထႅင်ႈဝၼ်းၼိုင်ႈ။ ပၢႆပေႃးဢမ်ႇလီတေၸႃႉတေၼႃႈႁိူၼ်းတႃယေးလႄႈ သိုဝ်ႉသတ်းလဵင်ႉ ၽႂ်လႂ်ႁဵတ်းၵႂႃႇ တေလူႉႁၢႆတၢႆပႅတ်ႈၵၼ်ၶႃႈ။ ပဵၼ်ဝၼ်းၽီၵိၼ်မူ ဢမ်ႇလီတေၸႃႉ သိုဝ်ႉမူမႃးလဵင်ႉပႃး မိူဝ်ႈၽုၵ်ႈၶႃႈ။ ယုၵ်ႉၶိတ်ႉတူၵ်းသႂ်ႇၼင်ႇၽၢတ်ႇသၢမ်ၸိုဝ်ႈ မရၼယုၵ်ႉ ဢမ်ႇလီတေၸႃႉယုၵ်ႉၶၢႆႉ တီႈယူႇတီႈၵိၼ်တီႈသဝ်းပႃး တေလႆႈလူႉႁၢႆတၢႆပႅတ်ႈၵၼ် ဢမ်ႇလီႁဵတ်းၼေႃႈ။ တၢင်းတီႈဢမ်ႇလီတူၵ်းယူႇၸွမ်းသဵၼ်ႈတႃႈသၢႆတၢင်းပႃး ဢမ်ႇလီတေၸႃႉဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႈႁဵတ်းတၢင်း ၶႂၢၵ်ႈၵိဝ်ႈၶႂၢၵ်ႈတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉမၼ်းၼမ်ႉလူင် ၵေႃႈလီငိူင်ႉဝႄႈပႃးဢေႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇ မၼ်းမူၺ်ႉလွင်ႈၼႃႈလိၼ် ဢမ်ႇလီတေၸႃႉဝဵၵ်ႈၸွၼ်ႉ ယႃႉထူမ်ၼႃႈလိၼ် ငိူင်ႉဝႄႈၼေႃႈ။ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈ ဢမ်ႇမျၢတ်ႈဢမ်ႇမၢၼ် ဢမ်ႇလီတေၸႃႉ လုၵ်ႉၼႃႈၵၢၼ်မႂ်ႇ ၵႂႃႇပုၵ်ႈၸေႃႇတီႈၼင်ႇၽိူၵ်ႇဢၢင်ႇၶၢဝ်မႃးဝႆႉ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈၶႃႈ။ ပေႃးယူႇတၢင်းမိူင်းတႆးႁဝ်းၶႃႈဢေႃႈၼေႃႈ လွႆလႅမ်ပၢင်လူင် ဝၢၼ်ႈႁၢတ်ႇၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈမိူင်းၵိုင် ၸႃႉၸိူဝ်းၼႆႉ ႁူမ်ႈႁွမ်းပွင်ပိတ်ႉၸေးဝတ်ႉထုငိုၼ်း ပုၵ်ႈၸေႃႇၵူဝ်းၵႆႇလႆႈ တီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၶႃႈ ၼႂ်းဝဵင်းပုင်ႇပႃႇၶႅမ်ၼေႃႈ။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း မိူင်းတႆးပွတ်းႁွင်ႇ တၢင်းတၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ႁူမ်ႈႁွမ်းပွင်လႄႈ ပူႇၸေႃႇလႆႈ တီႈတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလၢႆးၵျေႃႇ ပွၵ်ႉၵဝ်ႇဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇ ဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တႄႇၼႆႉၵႂႃႇၼႃႈ ၸဵဝ်းလႆႈႁူပ်ႉထူပ်း တၢင်းယူႇလီ တၢင်းမၢၵ်ႈမီးသေလႄႈ လႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ တိူင်ႇၵၢဝ်ႇလွင်ႈလႂ် သၼ်ႇတႃႇၵၢင်ၸႂ် ဢလူဝ်ႇပထၼႃႇၶွင်ၽႂ်မၼ်း ႁႂ်ႈၸဵဝ်းလႆႈႁူပ်ႉထူပ်းထိုၵ်ႇၺႃး ႁူပ်ႉထူပ်းထိုၵ်ႇၺႃး ႁႂ်ႈလႆႈၸၢမ်ႇ ႁႂ်ႈလႆႈၸႂ်ႉ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပိတ်ႉၸုပၼ်ႇ ဢၼႃႇၵၢတ်ႈမိူဝ်းၼႃႈ လႆႈပဵၼ်ၶိင်းသထေး ၼၢႆးသထေးၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မ သြႃႇမ မျ သြႃႇမျ မျွၵ်ႉ သြႃႇမျွၵ်ႉ ထွၵ်ႉ သြႃႇထွၵ်ႉ ဢွင်ႇ သြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။